သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶဝ်ၶႃႈ ၵူႈၵေႃႉၵူႈၵူၼ်း ၸိူဝ်းဢၼ်မႃးႁပ်ႉထွမ်ႇငိၼ်းပၼ် တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ်ၵေႃႈ မႅၼ်ႈၼႂ်းဝၼ်းထီႉ 3 လိူၼ်ၸုၼ်ႇ လိူၼ်ထူၼ်ႈ 6 ပီ 2024 ပီတႆး 2118 ၼီႈ လိူၼ် 6 လွင်ႈ 12 ၶမ်ႈ တီႈၼႂ်းဝၼ်းၸၼ် ၼႆၶႃႈ။ မိူဝ်ႈၼႆႉၵေႃႈ ႁူပ်ႉၵၼ်တင်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၶၢဝ်းယၢမ်း 3 မူင်းပၢႆ တၢင်းမိူင်းၸိုင်ႈထႆး ၼႆၶႃႈဢေႃႈ။ ပေႃးပဵၼ်မိူင်းတႆးႁဝ်းၶႃႈၵေႃႈ တေပဵၼ် 2 မူင်းၶိုင်ႈပၢႆဢိတ်းၼိုင်ႈ ၼႆၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ ႁၢင်ႈႁႅၼ်းၶၢဝ်ႇမႃးမီး ႁႃႈႁူဝ်ၶႃႈဢေႃႈ။ ၶၢဝ်ႇၼႂ်းမိူင်း ယဝ်ႉၵေႃႈ ဢိၵ်ႇပႃးတၢင်းၼွၵ်ႈမိူင်း ၸဵမ်ၸိူဝ်းၼႆႉၶႃႈ။ ပီႈၼွင်ႉၶဝ်ၶႃႈ ယူႇတီႈလႂ်တၢင်းလႂ်သေ မႃးႁပ်ႉထွမ်ႇငိၼ်းပၼ်ႁႅင်းၼႆၵေႃႈ တူင်ႉတၵ်ႉမႃးလႆႈပႃး ယဝ်ႉၵေႃႈ ယႃႇပေလိုမ်းၸွႆႈသျႄးပၼ်ပႃးသေၵမ်း ၼႆၶႃႈၼေႃႈ။ ၼႆၵေႃႈ ယွၼ်းတၢင်းႁူမ်ႈမိုဝ်းထိုင် ၵူႈၵေႃႉၵူႈၵူၼ်းၶႃႈ။ ဢွၼ်တၢင်းသုတ်းၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶဝ် မႃးထွမ်ႇငိၼ်းလွင်ႈပၢင်သွၼ် ၼႆၶႃႈဢေႃႈ။ ပၢင်သွၼ်ပီၼမ်ႉတဝ်ႈ တေၸတ်းတီႈဝဵင်းၵဵင်းမႂ်ႇ ပွၵ်ႈၵမ်းႁႅၵ်ႈ။ ပေႃးထိုင်မႃးႁူဝ်လိူၼ်ၸူႇလၢႆႇ တီႈဝတ်ႉပႃႇပဝ်ႈ ဝဵင်းၵဵင်းမႂ်ႇ တေပိုတ်ႇပၢင်သွၼ်ပီၼမ်ႉတဝ်ႈ တႃႇၶၢဝ်းတၢင်း 15 ဝၼ်း တႄႇဢဝ်ဝၼ်းထီႉ 1 ထိုင်ဝၼ်းထီႉ 17 လိူၼ်ၸူႇလၢႆႇ လိူၼ်ထူၼ်ႈ 7 ပီ 2024 ၶၢဝ်းယၢမ်းၵၢင်ၶမ်ႈ 7 မူင်းၶိုင်ႈ တေႃႇပေႃးထိုင် 8 မူင်းၶိုင်ႈ ယူႇတီႈမေႃသွၼ်ၼၢင်းဢွမ်ၶမ်း တေဢွၼ်ႁူဝ်ပိုတ်ႇပၢင်သွၼ်ပီၼမ်ႉတဝ်ႈ ပွၵ်ႈၵမ်းႁႅၵ်ႈ တီႈဝတ်ႉပႃႇပဝ်ႈ ဢိူင်ႇသီၽူမ်း ဝဵင်းၵဵင်းမႂ်ႇ ၸိုင်ႈထႆး လႄႈ တေႁပ်ႉလုၵ်ႈႁဵၼ်းတႃႇ 40 ၵေႃႉ ၼႆၶႃႈဢေႃႈ။ မေႃသွၼ်ၼၢင်းဢွမ်ၶမ်းလၢတ်ႈဝႃႈ ပၢင်သွၼ်ပီၼမ်ႉတဝ်ႈၼႆႉ တေတႄႇသွၼ်ပိုၼ်ႉထၢၼ်မၼ်း ဢွၼ်တၢင်း မိူၼ်ၼင်ႇ လၢႆးၵမ်ပီႇ လၢႆးပဝ်ႇ လၢႆးတူၺ်းၼူတ်ႉ ၽိုၵ်းပဝ်ႇၸွမ်းၽဵင်းၵႂၢမ်း ၵႂႃႇၸိူဝ်းၼႆႉ တႃႇၶၢဝ်းတၢင်း 15 ဝၼ်း ယိူင်းဢၢၼ်းတႃႇၵူၼ်းၼုမ်ႇႁဝ်း ႁႂ်ႈမေႃႁၵ်ႉသႃၾိင်ႈငႄႈပၢႆးမွၼ်း ယဝ်ႉၵေႃႈ ၶႂ်ႈပိုၼ်ၽႄႈတႃႇၵူၼ်းၼုမ်ႇ ႁႂ်ႈလႆႈမေႃလၢႆးပဝ်ႇပီၼမ်ႉတဝ်ႈ ဝႃႈၼႆၶႃႈဢေႃႈ။ ပၢင်သွၼ်ပီၼမ်ႉတဝ်ႈၼႆႉ တေပိုတ်ႇႁပ်ႉလုၵ်ႈႁဵၼ်း ၼႂ်းဝၼ်းထီႉ 30 လိူၼ်ထူၼ်ႈ 5 လိူၼ်မေႇ ပီ 2024 တေႃႇပေႃးထိုင် ဝၼ်းထီႉ 10 လိူၼ်ၸုၼ်ႇ လိူၼ်ထူၼ်ႈ 6 ပီ 2024 တင်းမူတ်းတေႁပ်ႉလုၵ်ႈႁဵၼ်း 40 ၵေႃႉ ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈပၢင်သွၼ်ပီၼမ်ႉတဝ်ႈၼႆႉသေ ယူႇတီႈမေႃသွၼ်ၼၢင်းဢွမ်ၶမ်း လႆႈပိုတ်ႇပူင်သွၼ်မႃးတၢင်းဢွၼ်ႇလၢႆး ဢမ်ႇယွမ်းႁႃႈပွၵ်ႈယဝ်ႉ။ လိူဝ်ၼၼ်ႉၵေႃႈ လူင်းပိုၼ်ႉတီႈသေ ပူင်သွၼ်ထႅင်ႈ ၵမ်ႈၼမ်ပဵၼ်တီႈၼႂ်းမိူင်းထႆး ဝႃႈၼႆၶႃႈ။ ၼႆႉၵေႃႈ တွၼ်ႈတႃႇၵူၼ်းၼုမ်ႇႁဝ်းၶႃႈ ၸိူဝ်းသူၼ်ၸႂ် လႄႈ ယူႇတၢင်းမိူင်းထႆးၼႆၶႃႈၼေႃႈ ယွၼ်ႉဝႃႈတေပူင်သွၼ်ပၼ်တီႈၵဵင်းမႂ်ႇၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈသမ်ႉ တေပဵၼ်လွင်ႈ လုၵ်ႈႁဵၼ်း သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ပီၼႆႉလုၵ်ႈႁဵၼ်းတင်းမိူင်း မီး 6 လၢၼ်ႉပၢႆ။ တႃႇပီၵၢၼ်ႁဵၼ်းလိၵ်ႈ 2024-2025 ၼႆႉ မီးလုၵ်ႈဢွၼ်ႇႁဵၼ်းမႃးၽၢၵ်ႇသဵၼ်ႈၸိုဝ်ႈသေ ၶဝ်ႈႁဵၼ်းလိၵ်ႈပတ်းပိုၼ်ႉၸိုင်ႈမိူင်း မီး 6 လၢၼ်ႉ 2 သႅၼ်ပၢႆ ၸႄႈၽိုၼ်ၶၢဝ်ႇ မျၢၼ်ႇမႃႇဢလိၼ်း တႂ်ႈသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼႆၶႃႈ။ ႁွင်ႈၵၢၼ်ၾၢႆႇပၢႆးပိင်ႇၺႃႇ တႂ်ႈသိုၵ်းမၢၼ်ႈ တႄႇပိုတ်ႇႁပ်ႉသဵၼ်ႈၸိုဝ်ႈလုၵ်ႈႁဵၼ်း ဝၼ်းထီႉ 23 လိူၼ်မေႇ လိူၼ်ထူၼ်ႈ 5 တေႃႇပေႃးထိုင်ဝၼ်းထီႉ 1 လိူၼ်ၸုၼ်ႇ ၼႆၶႃႈဢေႃႈ။ ၽွင်းသိုၵ်းမၢၼ်ႈတႄႇယိုတ်းဢႃႇၼႃႇၸိုင်ႈမိူင်းၼၼ်ႉ ဢိင်ၼိူဝ်သိုၵ်းမၢၼ်ႈၸႂ်ႉလၢႆးမိူၵ်ႈမႂ်ႈ တီႉၺွပ်းႁဵတ်းႁၢႆႉတေႃႇလုၵ်ႈႁဵၼ်း လုၵ်ႈဢွၼ်ႇ လႄႈ ပေႃႈမႄႈလုၵ်ႈဢွၼ်ႇ ဢမ်ႇဝၢင်းၸႂ်လွင်ႈႁူမ်ႇလူမ်ႈလုၵ်ႈလၢင်းသေ ဢမ်ႇဢဝ်လုၵ်ႈလၢင်းၸဝ်ႈၵဝ်ႇ ၵႂႃႇသူင်ႇႁဵၼ်းလိၵ်ႈလၢႆး။ ၵူၺ်းၵႃႈ ယၢမ်းလဵဝ် ႁိုင်မႃးၶၢဝ်းတၢင်း 3 ပီယဝ်ႉလႄႈ တုမ်ႉတိူဝ်ႉပၢႆးပိင်ႇၺႃႇလုၵ်ႈဢွၼ်ႇလိူဝ်ႁႅင်း ၸင်ႇဝႃႈဢမ်ႇမီးတၢင်းလိူၵ်ႈသေ ၵႃႈလႆႈဢဝ်မႃးၽၢၵ်ႇႁူင်းႁဵၼ်းလူင်ပွင်ၸိုင်ႈၶိုၼ်းၼႆ ပေႃႈမႄႈလုၵ်ႈႁဵၼ်းမႂ်ႇတႄႉ ဢွၼ်ၵၼ်လၢတ်ႈၼင်ႇၼႆၶႃႈဢေႃႈ။ ၶႃႈႁၢပ်ႇၵၢၼ်ၶုၼ်ၾၢႆႇပၢႆးပိင်ႇၺႃႇ ဢၼ်ႁဵတ်း CDM ဝႆႉၸိူဝ်းၼၼ်ႉၵေႃႈ ဢွၼ်ၵၼ်လၢတ်ႈဝႃႈ ယၢမ်းလဵဝ် ပၢႆးမၢၵ်ႈမီးတူၵ်းလႄႈ ၵူၼ်းမိူင်းႁႃၵိၼ်လဵင်ႉတွင်ႉယၢပ်ႇ တႃႇႁႂ်ႈၵူႈၵေႃႉတေဢဝ်လုၵ်ႈလၢင်း ၵႂႃႇၽၢၵ်ႇႁူင်းႁဵၼ်းသုၼ်ႇတူဝ် ဢမ်ႇၼၼ် ႁူင်းႁဵၼ်းၸိူဝ်ႉၸၢတ်ႈလႆႈၼၼ်ႉ ဢမ်ႇငၢႆႈငၢႆႈ။ ၵွပ်ႈၼႆ ပေႃႈမႄႈလုၵ်ႈႁဵၼ်းၵေႃႈ ၵႃႈလႆႈၶိုၼ်းမႃး ၸႂ်ယႂ်ႇႁူင်းႁဵၼ်းလူင်ပွင်ၸိုင်ႈ ဢၼ်ဢမ်ႇလႆႈသဵင်ႈငိုၼ်းၼမ်ၼၼ်ႉၵူၺ်း ၸင်ႇဝႃႈပီၼႆႉမီးလုၵ်ႈႁဵၼ်းၶိုၼ်းၼမ်မႃး ဝႃႈၼႆၶႃႈဢေႃႈ။ ၵူၺ်းၵႃႈ ပီ ပီယဝ်ႉမႃးၼႆႉၵေႃႈ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ပတ်းပိုၼ်ႉၸိုင်ႈမိူင်းၼႆႉ လုၵ်ႈႁဵၼ်းမီး 6 လၢၼ်ႉပၢႆမိူၼ်ၵၼ်ၼႆၶႃႈ။ ၼႆႉၵေႃႈ ၵဵဝ်ႇလူၺ်ႈပၢႆးပိင်ႇၺႃႇတီႈၼႂ်းမိူင်းၶႃႈဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈသမ်ႉ တေပဵၼ်လွင်ႈ သိုၵ်းမၢၼ်ႈပိုၼ်ၽၢဝ်ႇ ဢဝ်လိူင်ႈၵူၼ်းၵႃႉၶမ်းလႄႈႁၢၼ်ႉၶမ်း ၸိုဝ်ႈသဵင်ယႂ်ႇၼႂ်းမိူင်းမၢၼ်ႈ။ ၼႂ်းလိူၼ်မေႇပူၼ်ႉမႃးၼႆႉ ၶၼ်ငိုၼ်းလႄႈၶမ်းမိူင်းမၢၼ်ႈဢမ်ႇၼိမ် ပုင်ႈၶိုၼ်ႈသုင်ႁႅင်းၼႂ်းပိုၼ်း။ သိုၵ်းမၢၼ်ႈၼႄဝႃႈ ပဵၼ်ယွၼ်ႉၵူၼ်းႁဵတ်းၵၢၼ်ၶမ်းၶဝ် လဵၼ်ႈၶၼ်ၶမ်းလႄႈ ၸင်ႇပဵၼ်ၼႆသေ လိုပ်ႈလမ်းတီႉၺွပ်းၵူၼ်းႁဵတ်းၵၢၼ်ၶမ်း ပိုၼ်ၽၢဝ်ႇဢဝ်လိူင်ႈဝႆႉပႃးႁၢၼ်ႉၶၢႆၶမ်း ၸိုဝ်ႈသဵင်ယႂ်ႇၼႂ်းၸိုင်ႈမိူင်းၸဵတ်းၵေႃႉ။ မိူဝ်ႈဝၼ်းထီႉ 31 လိူၼ်မေႇပူၼ်ႉမႃးၼႆႉ သိုၵ်းမၢၼ်ႈလႄႈႁွင်ႈၵၢၼ်ၾၢႆႇၼႂ်းမိူင်းႁူမ်ႈတုမ် ႁူမ်ႈၵၼ်သေ တီႉၺွပ်းၵူၼ်းၵႃႉၶၢႆၶမ်း 50 ၵေႃႉ။ ၼႂ်းၼၼ်ႉ တႃႇ 10 ၵေႃႉ တၼ်းလႅၼ်ႈပၢႆႈပူၼ်ႉလွတ်ႈပႅတ်ႈ။ ၸိူဝ်းၵိုတ်းလိူဝ်ၼၼ်ႉတႄႉ ဢဝ်ၵႂႃႇၵူတ်ႇထတ်းႁဵတ်းထၢမ်ဝႆႉတီႈဝဵင်းလိူဝ်ႇလႄႈဝဵင်းတႃႈၵုင်ႈ ဝႃႈၼႆၶႃႈဢေႃႈ။ ယၢမ်းလဵဝ် ဢၼ်ထုၵ်ႇပိုၼ်ၽၢဝ်ႇဢဝ်လိူင်ႈဝႆႉ ပဵၼ်ႁၢၼ်ႉၶၢႆၶမ်း ဢွင်ႇတမႃႇတီႇ သွႆးထႅတ်ႉ လႄႈတင်းဝိၼ်ႉသဵင်ႇ ၸိူဝ်းၼႆႉပႃးထႅင်ႈ။ ၼႂ်းဝူင်ႈပူၼ်ႉမႃးၼႆႉၵူၺ်း ၶၼ်ၶမ်းၼႂ်းမိူင်းမၢၼ်ႈ ပုင်ႈၶိုၼ်ႈသုင်ထိုင် 1 ၵျၢပ်ႈ 50 သႅၼ်ပၢႆ ပဵၼ်ၶၼ်ၶမ်းဢၼ်သုင်သုတ်းတီႈၼႂ်းပိုၼ်းမိူင်းမၢၼ်ႈၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ယူႇတီႈလႂ်သေ ႁပ်ႉထွမ်ႇဝႆႉၵေႃႈ တူင်ႉတၵ်ႉမႃးလႆႈၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈသမ်ႉ တေပဵၼ်လွင်ႈ သၽႃးၸိူဝ်ႉၸၢတ်ႈမိူင်းထႆး တေဢုပ်ႇလွင်ႈသုၼ်ႇလႆႈၸၢႆးယိင်း ၶၵ်ႉတွၼ်ႈလိုၼ်းသုတ်း။ ၼႂ်းဝၼ်းထီႉ 18 လိူၼ်ၸုၼ်ႇၼႆႉ ၼႂ်းသၽႃးဝွၼ် သၽႃးၸိူဝ်ႉၸၢတ်ႈမိူင်းၸိုင်ႈထႆး တေၶိုၼ်းဢုပ်ႇၵၼ်လွင်ႈပၵ်းပိူင်ယုၵ်ႉယၢင်ႇ သုၼ်ႇလႆႈယိင်းတေႃႇယိင်း ၸၢႆးတေႃႇၸၢႆး ၵူပ်ႉၵူႈၵၼ်လႆႈပဵၼ်တၢင်းၵၢၼ် ၶၵ်ႉတွၼ်ႈလိုၼ်းသုတ်း။ သင်ဝႃႈဢမ်ႇမီးၶႅပ်းမႄးသၢၼ်ၶတ်းယဝ်ႉၸိုင် တေဢဝ်သႂ်ႇတီႈၼႂ်းပိူင်ပိုင်းလၵ်းမိူင်းသေ ဝၢႆးၼၼ်ႉ 120 ဝၼ်းၵေႃႈ ၵူၼ်းမိူင်းမီးသုၼ်ႇၸႂ်ႉပဵၼ်တၢင်းၵၢၼ်လႆႈယဝ်ႉ ဝႃႈၼႆၶႃႈ။ ၼင်ႇႁိုဝ်တေပဵၼ်ႁႅင်းၵမ်ႉပၵ်းပိူင်သုၼ်ႇလႆႈၸၢႆးယိင်း ၽဵင်ႇပဵင်းၵၼ်ၼႆႉၼႆသေ ၵူၼ်းမိူင်းထႆးဢဝ်ပႃးႁႅင်းၵမ်ႉၼွၵ်ႈမိူင်းသေလႄႈ မၵ်းမၼ်ႈဝႃႈ လိူၼ်ၸုၼ်ႇၼႆႉ ပဵၼ်လိူၼ်သုၼ်ႇလႆႈသုၼ်ႇပဵၼ် လိူၼ်ယုၵ်ႉယွင်ႈၵူၼ်းသႅၼ်း LGBT ၼႆသေ သႂ်ႇၸိုဝ်ႈဝႃႈ Pride Month ႁူမ်ႈၵၼ်ၼႄဢဵၼ်ႁႅင်းတူင်ႉၼိုင်ပႆတၢင်း ၼႂ်းဝဵင်းယႂ်ႇဝဵင်းလူင် မိူၼ်ၼင်ႇ ၵုင်းထဵပ်ႈ ၵဵင်းမႂ်ႇ ၸိူဝ်းၼႆႉ။ တွၼ်ႈတႃႇၵူၼ်း LGBT တၢင်းလုမ်ႈၾႃႉတႄႉ မိူင်းၸိုင်ႈထႆးၼႆႉ ပဵၼ်မိူင်းဢၼ်ၸိုဝ်ႈသဵင်လိုဝ်းလင်ဝႆႉမိူင်းၼိုင်ႈ ဢၼ်မီးသုၼ်ႇလႆႈယူႇလွတ်ႈလႅဝ်း။ ၵွပ်ႈၼႆလႄႈ ဢွၼ်ၵၼ်ပၼ်ႁႅင်းလွင်ႈတူင်ႉၼိုင်ၼႆႉ တႃႇၵမ်ႉယၼ်ပၵ်းပိူင်မၢႆမီႈ ဢၼ်တေမၵ်းမၼ်ႈၼႂ်းသၽႃးထႆး ဝႃႈၼႆၶႃႈဢေႃႈ။ မိူၼ်ၼင်ႇမိူင်းႁူမ်ႈတုမ်မၢၼ်ႈ ၵူၼ်းတင်းၼမ်ပႆႇယွမ်းႁပ်ႉလႆႈၵူၼ်းသႅၼ်းထီႉသၢမ် ပႆႇပၼ်သုၼ်ႇလႆႈလႄႈ ပႆႇဝႆႉၸႂ်ၵႂၢင်ႈ ပႆႇပၼ်တီႈယူႇၵူၼ်းသႅၼ်းထီႉသၢမ်။ သင်ၸိူဝ်ႉဝႃႈ မၵ်းမၼ်ႈပၵ်းပိူင်ၼႆႉ လႆႈပဵၼ်တၢင်းၵၢၼ်ၸိုင် ၼႂ်းၵုၼ်ဢေးသျႃးၼႆႉ မိူင်းထႆးတေပဵၼ်မိူင်းဢၼ်ပၼ်သုၼ်ႇလႆႈယိင်းတေႃႇယိင်း ၸၢႆးတေႃႇၸၢႆး ၸၢႆးပဵၼ်ၸႂ်ယိင်း ယိင်းပဵၼ်ၸႂ်ၸၢႆး ၵူၼ်းပိၼ်ႇလႅၵ်ႈငႅင်ႈၶဝ် ၸၢင်ႈၵူပ်ႉၵူႈၵိၼ်ၶႅၵ်ႇၵၼ်လႆႈပဵၼ်တၢင်းၵၢၼ် ဢမ်ႇၽိတ်းမၢႆမီႈၸိုင်ႈမိူင်း ပဵၼ်မိူင်းဢၼ်ပၼ်သုၼ်ႇလႆႈ LGBT ၽဵင်ႇပဵင်းၵၼ်မိူင်းထီႉသၢမ်ယဝ်ႉၼႆ ၶၢဝ်ႇရၢႆႇတႃႇတႄႉၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆၶႃႈ။ ၶၢဝ်ႇငၢဝ်းၵမ်းလိုၼ်းသုတ်းႁဝ်းၶႃႈသမ်ႉ တေပဵၼ်လွင်ႈ ၼေႃႇၸွမ်ၸိုင်ႈမိူင်းမႅၵ်ႉသီႇၵူဝ်ႇ ပဵၼ်ၼၢင်းယိင်းဝႆႉတင်းသွင်ၵေႃႉၼႆၶႃႈဢေႃႈ။ တီႈမိူင်းမႅၵ်ႉသီႇၵူဝ်ႇ ၸတ်းႁဵတ်းပၢင်လိူၵ်ႈတင်ႈၸွမ်ၸိုင်ႈ ၼႂ်းဝၼ်းထီႉ 2 လိူၼ်ၸုၼ်ႇ ၶၢဝ်းယၢမ်းမိူင်းၶဝ်။ ၸွမ်ၸိုင်ႈၵမ်းၼႆႉ တၢင်းၾၢႆႇလႆႈၶႅပ်းမႄးၼမ်လႄႈ တၢင်းၾၢႆႇသၢၼ်ၶတ်း သွင်ပႃႈသွင်ၾၢႆႇ ၾၢႆႇလႂ်ပေႉၵေႃႈလီ ဢၼ်တေၶိုၼ်ႈပဵၼ်ၸွမ်ၸိုင်ႈၼႆႉ ပဵၼ်ၼၢင်းယိင်းတင်းသွင်ၵေႃႉ။ ၶၢဝ်ႇရၢႆႇတႃႇ ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ဝၼ်းထီႉ 3 ၶၢဝ်းယၢမ်းမိူင်းဝၼ်းဢွၵ်ႇႁဝ်း တိုၵ်ႉပဵၼ်ဝၼ်းထီႉ 2 ယၢမ်းၵၢင်ၶမ်ႈၶဝ်လႄႈ ပၢင်လိူၵ်ႈတင်ႈၸွမ်ၸိုင်ႈ တိုၵ်ႉၸတ်းပႆႇယဝ်ႉ။ ဢၼ်လႆႈဢႃႇၼႃႇဝႆႉတီႈမိူင်းမႅၵ်ႉသီႇၵူဝ်ႇ ယၢမ်းလဵဝ် ပဵၼ်ပႃႇတီႇၵၢၼ်မိူင်း မူဝ်ႇရီႇၼႃႇ။ ၼႂ်းပႃႇတီႇၶဝ်ၼၼ်ႉ ၼၢင်း ၵလေႃးတီႇယႃႇ သႅၼ်ႇပွၼ်ႇ မီးတိုဝ်ႉတၢင်းၼမ် တႃႇတေပဵၼ်ၸွမ်ၸိုင်ႈၼႆၶႃႈဢေႃႈ။ ၾၢႆႇပႃႇတီႇဢၼ်သၢၼ်ၶတ်းၶဝ်သမ်ႉ ပဵၼ်ပႃႇတီႇ ၼေႇသျိၼ်ႇၼႄႇ ဢႅၵ်ႉသျိၼ်ႇ ၼၼ်ႉသမ်ႉ ၼေႃႇၸွမ်ၸိုင်ႈ ၼၢင်း သူးၶျိတ်ႉ ၵႅဝ်ႇဝႅတ်ႉ လႆႈတၢင်းၵမ်ႉထႅမ်ဝႆႉၼမ်ၼႆၶႃႈဢေႃႈ။ ၶၢဝ်ႇဢပ်ႉတဵတ်ႉ ၵမ်းလိုၼ်းသုတ်း ယၢမ်းၵၢင်ဝၼ်းတဵင်ႈ မိူင်းႁဝ်းတႄႉ ၶၢဝ်ႇ AP ႁၢႆးငၢၼ်းဝႆႉဝႃႈ ၵူၼ်းမိူင်းမႅၵ်ႉသီႇၵူဝ်ႇ ၵမ်ႉထႅမ်ပၼ်ႁႅင်း ၼၢင်းသႅၼ်ႇပွၼ်ႇ ဢႃႇယု 61 ပီ ဢၼ်ပဵၼ်ၽွင်းမိူင်းမႅၵ်ႉသီႇၵူဝ်ႇ ၵေႃႉၵဝ်ႇၼၼ်ႉ ၼမ်ဝႆႉလႄႈ မၼ်းၼၢင်းလႅပ်ႈတေမီးတိုဝ်ႉတၢင်း တႃႇတေပဵၼ်ၸွမ်ၸိုင်ႈယူႇ ဝႃႈၼႆၶႃႈဢေႃႈ။ ၸွမ်ၸိုင်ႈမိူင်းမႅၵ်ႉသီႇၵူဝ်ႇၼႆႉ မီးဢႃႇယုႁၢပ်ႇၵၢၼ် တႃႇၶၢဝ်းတၢင်း 6 ပီ ဝႃႈၼႆၶႃႈ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ်ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၼႆၶႃႈၼေႃႈ။ ၵေႃႈဢမ်ႇပေႃးယၢဝ်းလႄႈ မၼ်းပွတ်းပွတ်းၵူၺ်း ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၵေႃႈၵႂႃႇဝႆးၼႆၶႃႈၼေႃႈ။ ယူႇၶႄႈ တေထုၵ်ႇၸႂ်ပီႈၼွင်ႉႁဝ်းၶဝ်ၶႃႈ ၸိူဝ်းဢၼ်ၵႆႉလၢတ်ႈဝႃႈ လၢတ်ႈပၼ်ဝႆႉဢိတ်းၶႃႈ ဢၼ်ဝႃႈၶႃႈၼေႃႈ။ ဢေႃႈၶႃႈ ပေႃးၼၼ် ယၢမ်းတေႃႈလဵဝ်ၵေႃႈ တေမႃး တုင်းတၵ်ႉၸိူဝ်းပီႈၼွင်ႉႁဝ်းၶဝ်ၶႃႈ တၵ်ႉမႃးဢိတ်းၼိုင်ႈၶႃႈဢေႃႈ။ တီႈတၢင်းယူႇထုပ်ႉႁဝ်းၶႃႈတႄႉ တေထွမ်ႇဝႆႉလၢႆလၢႆၵူၺ်း ဢမ်ႇတၵ်ႉမႃးသေၵေႃႉၼႆၶႃႈ။ တီႈတၢင်းၾဵတ်ႉသ်ပုၵ်ႉလၢႆႉႁဝ်းၶႃႈၵေႃႈ မီးသၢမ်ၵေႃႉသီႇၵေႃႉၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ်ၶႃႈ ဢမ်ႇပေႃးတၵ်ႉမႃးၼႆၶႃႈၼေႃႈ။ တေပဵၼ်ယွၼ်ႉလၢႆလွင်ႈလၢႆတၢင်းႁိုဝ် ဢမ်ႇႁူႉၼႆၶႃႈ။ မိူၼ်ၼင်ႇငဝ်းလၢႆးၼႂ်းမိူင်းႁဝ်းၶႃႈၵေႃႈ လွင်ႈဢိၼ်ႇထႃႇၼႅတ်ႉ လွင်ႈ VPN ၸိူဝ်းၼႆႉၶႃႈၼေႃႈ။ မၢင်တီႈမၢင်တၢင်းၵေႃႈ ဝႃႈလႅင်းဢမ်ႇပေႃးလီ ဝႃႈၸဵမ်ၸိူဝ်းၼႆႉၶႃႈဢေႃႈ။ မႂ်ႇသုင် ဝၼ်းတႄႇပိုတ်ႇၽုၺ်ႇႁူင်းႁဵၼ်းလူင်ပွင်ၸိုင်ႈမၢၼ်ႈၼႆၶႃႈဝႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ၼႆႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။ လုၵ်ႈဢွၼ်ႇ ပေႃးဝႃႈဢမ်ႇၵႂႃႇႁူင်းႁဵၼ်း ဢမ်ႇပၼ်ယူႇၼႆၵေႃႈ ဢႃႇယုဢသၢၵ်ႈသမ်ႉတေယႂ်ႇပူၼ်ႉလၢႆလၢႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇလၢႆဢၼ်လၢႆလွင်ႈ။ မိူၼ်ႁဝ်းၶႃႈဝႃႈ တႃႇတေၵႂႃႇယူႇႁူင်းႁဵၼ်း သုၼ်ႇတူဝ်သုၼ်ႇလဵဝ် ပုၵ်ႉၵလိၵၵေႃႈ သဵင်ႈငိုၼ်းၼမ်ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယူႇတၢင်းၵုင်းထဵပ်ႈသေ ႁပ်ႉထွမ်ႇဝႆႉယူႇ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈလႆႈႁၼ်ၼႃႈမိုတ်ႈၵိုဝ်း ႁူႉၸၵ်းၵူၼ်းပိုၼ်ၶၢဝ်ႇၽွင်ႈၶႃႈ ၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ပီႈၼွင်ႉႁဝ်းၶဝ်ၶႃႈ လၢႆၵေႃႉၵေႃႈ တၵ်ႉမႃးယူႇ ႁဝ်းၶႃႈၵေႃႈ တိုၵ်ႉႁၢင်ႈႁႅၼ်းဝႆႉယူႇၶႃႈဢေႃႈ။ ဢမ်ႇႁိုင်ဢမ်ႇၼၢၼ်းၼႆႉၵေႃႈ တေမႃးၼႄတၢင်းၼႃႈ ၼႄၼႃႈ ဢမ်ႇၵႃး ၼႄပတ်းတၢင်းတူဝ်ၶႃႈၼႃႈ တေၼႄပႃးယူႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈယႃႇပေၼႅတ်ႈတူၵ်းၸႂ်ၶႃႈၼေႃႈ။ ၵမ်းပေႃးၼႄယဝ်ႉ ႁမ်ႉတေဢမ်ႇဢွၼ်ၵၼ်မႃးထွမ်ႇၼႆၶႃႈၼႃႈ ယူႇတူၵ်းၸႂ်ၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈ လီယိၼ်းၸူမ်းတီႈတၵ်ႉမႃးၼႆၶႃႈ။ ၼႆႉၵေႃႈ လႆႈႁၢင်ႈႁႅၼ်းဝႆႉယူႇၼႆၶႃႈၼေႃႈ။ ယုမ်ႇယမ်ဝႃႈ ဝၢႆးၼႆႉမႃး ထႅင်ႈဢိတ်းတႄႉၵေႃႈ ႁဝ်းၶႃႈတေၸၢင်ႈမႃးဢုပ်ႇဢူဝ်းၵၼ်ၵႂႃႇ ႁၼ်ၼႃႈႁၼ်တႃၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် ဝၼ်းမိူဝ်ႈၼႆႉၵေႃႈ မီးၼင်ႇၼႆၶႃႈၼေႃႈ။ တွၼ်ႈတႃႇတီႈၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈၶႃႈဢေႃႈ တေၵိုတ်းလိုဝ်ႈဝႆႉတီႈၼႆႈသေ မိူဝ်ႈၽုၵ်ႈတႄႉၵေႃႈ တေဢမ်ႇပဵၼ်မႃးႁူပ်ႉၵၼ်ၶႃႈ ယွၼ်ႉဝႃႈ တီႈလုမ်းႁဝ်းၵေႃႈ မီးဝႆႉပၢင်ၵုမ်ၼႆၶႃႈဢေႃႈ။ ၵူၺ်းၵႃႈ မိူၼ်ဝႃႈယဝ်ႉ ၶၢဝ်ႇဝီႇတီႇဢူဝ်ႇ ၶၢဝ်ႇတႅမ်ႈ ၶၢဝ်ႇ FM ရေႇတီႇဢူဝ်ႇ ၸိူဝ်းၼႆႉတႄႉၵေႃႈ တေမီးယူႇ ပီႈၼွင်ႉႁဝ်းၶဝ်ၶႃႈ မႃးပၼ်ႁႅင်းတီႈၼၼ်ႈၵေႃႈ လႆႈမိူၼ်ၵၼ်ၼႆၶႃႈၼႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၵူႈၵေႃႉၵူႈၵူၼ်း တီႈဢၼ်တၵ်ႉမႃးၼႂ်းဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ သင်ဝႃႈပႆႇလႆႈသျႄးၼႆၵေႃႈ ၸွႆႈသျႄးပၼ်ပႃးသေၵမ်းၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ မၢၵ်ႇမႅင်းၾင်လိၼ် လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ် ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၾင်လိၼ်ဝႆႉ။ သင်ဝႃႈသေၵေႃႉၵေႃႉ မႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်း ဢၼ်မီးမၢၵ်ႇမႅင်းၾင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉၽွင်းပၢင်တိုၵ်း ဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်သႂ်ႇၵၼ်၊ မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင် ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်း ဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵူၼ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈ မၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။